ၶႃႈ မႂ်ႇသုင်ၶႃႈ ထွမ်ႇတၢင်းၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းတီႈမႃးမိူင်းထႆးသေလႄႈ ႁႃတီႈႁဵတ်းဝတ်းဝႆႉ ဢမ်ႇႁၼ် ၼႆၼၼ်ႉ ၶႃႈဢမ်ႇယုမ်ႇၶႃႈၼေႃႈ။ မိူၼ်တူဝ်ၶႃႈၵေႃႉၼိုင်ႈၶႃႈၼေႃႈ တီႈႁဵတ်းဝတ်းဝႆႉ ဢမ်ႇၺႃးလႅၼ်ၺႃးၵဝ်းၼႆႉ ၶႃႈယုမ်ႇမီးႁူဝ်ပၢၵ်ႇတဵမ်ၶႃႈၼႃႇ။ တီႈပေႃႇရိသတ်း 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်း တီႈၵုင်းထဵပ်ႈၼႆႉ ဝႆႉၸႂ်လႆႈႁူဝ်ပၢၵ်ႇတဵမ်ၶႃႈၼႃႇ။ တီႈဢၼ်ၶႃႈလႆႈမႃးမီး ႁုၼ်ႈသုၼ်ႇပဵၼ်တူဝ်တႅၼ်းႁေ ဢွၵ်ႇမႃးလၢတ်ႈပိုၼ်ၽၢဝ်ႇၶႃႈၼေႃႈ။ ၶႃႈၵေႃႈပဵၼ်ၼိုင်ႈၼႂ်းသၢႆငၢၼ်း ပေႃႇရိသတ်း 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်းၼႆႉၶႃႈၼေႃႈ။ ပီႈၼွင်ႉႁဝ်းၶႃႈ တိုၵ်ႉတီႈဢမ်ႇႁူႉလိၵ်ႈသေဢိတ်းၼႆၵေႃႈယဝ်ႉၶႃႈၼႃႇ ၶႃႈတေလူင်းပၼ်ၼႂ်းၼႆႉၼႆႉ ပဵၼ်လိၵ်ႈတႆး ဢၼ်ပဵၼ်တူဝ်မႄႈၽွင်ႈ ဢမ်ႇၼၼ်ၵေႃႈပဵၼ်ၼၼ်ႉၽွင်ႈၼႆ။ ပေႃးဝႃႈ ဢမ်ႇမေႃလိၵ်ႈႁႂ်ႈဢိတ်းၼႆ ၶႅၼ်းၵႂႃႇတူၺ်းမၢႆၾူၼ်းၶႃႈၼႃႇ 0877325905 ဢမ်ႇဝႃႈတၢင်းၾဵတ်ႉပုၵ်ႉၵေႃႈယဝ်ႉ ယူႇထုပ်ႉၵေႃႈယဝ်ႉ တိၵ်ႉတွၵ်ႉၵေႃႈယဝ်ႉ ၽဵတ်ႉၵေႃႈယဝ်ႉ မၼ်းတေဢွၵ်ႇမႃးၶႃႈၼႃႇ။ မိူၼ်ၸိူင်ႉၼင်ႇတူဝ်ၶႃႈၼႆႉၼႃႇ ၶႃႈၶႅၼ်းၶဝ်ႈၵႂႃႇၼႂ်းၾဵတ်ႉပုၵ်ႉၼႆႉ သိူဝ်ၸိုၼ်ႈလၢႆးၼႆႉ ဢွၵ်ႇမႃးပဵၼ်ပႅတ်ႇဢၼ်ၶႃႈ။ ၼႂ်းယူႇထုပ်ႉၼႆႉၵေႃႈ ဢွၵ်ႇမႃးတင်းၼမ်ၶႃႈ။ ဢၼ်ပီႈၼွင်ႉႁဝ်းၶဝ် ဢဝ်ၵႂႃႇလူင်းပၼ်ၸိူဝ်းၼႆႉၶႃႈၼႃႇ။ မၢင်ဢၼ်ၼႆႉ မီးၵူၼ်းတူၺ်းပဵၼ် 2-3 လၢၼ်ႉၶႃႈၼႃႇ ၼႂ်းယူႇထုပ်ႉၶႃႈၼႃႇ။ မီးဢၼ်တႃႇၼိၼ်းၸႃႁေ ယဝ်ႉၵေႃႈ ပဵၼ်ပီႈၼွင်ႉၶဝ်ၵေႃႈ လႆႈတႅမ်ႈႁူႉ ဢဝ်ၵႂႃႇလူင်း ဢၼ်မိူဝ်ႈၶႃႈတင်း ဢုတ်ႉတမ တွၵ်ႇတႅၵ်ႇၼွၵ်ႈၼႅၵ်ႈၵၼ်ႁေ ဢၼ်မိူဝ်ႈၶႃႈႁဝ်း လႆႈဝႃႈၽိတ်းၵႂႃႇႁင်း ၸဝ်ႈႁဝ်းၸဝ်ႈယွတ်ႈသိုၵ်းၼႆၼၼ်ႉ ၵူၼ်းတူၺ်းမီးပဵၼ် 10 လၢၼ်ႉပၢႆၶႃႈ။ ဝီႇတီႇဢူဝ်ႇဢၼ်လဵဝ်ၵၼ်ၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈၶႂ်ႈမႃးလၢတ်ႈပီႈၼွင်ႉၶဝ်ဝႃႈ ၶႃႈဢမ်ႇယုမ်ႇဝႃႈ ပေႃးဝႃႈပီႈၼွင်ႉၶဝ် တေၶႂ်ႈၶူၼ်ႉႁႃ ၵုမ်ႇပၼီႇႁဵတ်းဝတ်းဝႆႉ ၼႂ်းၵုင်းထဵပ်ႈၼႆႉ ဢမ်ႇယၢပ်ႇၼႆ ၶႃႈဢမ်ႇယုမ်ႇၶႃႈၼေႃႈ။ တေႃႇႁႂ်ႈၵူၼ်းၵေႃႉၼၼ်ႉၼၼ်ႉ မၼ်းမေႃလဵၼ်ႈၾဵတ်ႉပုၵ်ႉၵေႃႈ မၼ်းတိုၼ်းတေတူၺ်းယူႇထုပ်ႉ။ ပေႃးဝႃႈၾဵတ်ႉပုၵ်ႉၵေႃႈဢမ်ႇလဵၼ်ႈ ယူႇထုပ်ႉၵေႃႈဢမ်ႇလဵၼ်ႈ တိၵ်ႉတွၵ်ႉၵေႃႈဢမ်ႇလဵၼ်ႈၼႃႇ ၼၼ်ႉတႄႉ ၶႃႈတေယုမ်ႇၶႃႈၼႃႇ။ ပေႃးဝႃႈလဵၼ်ႈၾဵတ်ႉပုၵ်ႉၼေႃႈ ၽဵတ်ႉ ဢမ်ႇၼၼ်ၵေႃႈ ယူႇထုပ်ႉ တိၵ်ႉတွၵ်ႉၼႆ ၶႃႈတိုၼ်းယုမ်ႇဝႃႈ ၶဝ်ႁႃၶႃႈလႆႈၵူႈၸွင်ႈတၢင်း ဢမ်ႇဝႃႈတေၶဵၼ်ဝႃႈ သိူဝ်ၸိုၼ်ႈလၢႆးၼႆၵေႃႈ မၼ်းတိုၼ်းတေၶိုၼ်ႈၶႃႈၼႃႇ။ ၶႃႈၶႂ်ႈဝႃႈ လႆႈဝႃႈ ဢမ်ႇၸႂ်ႈ ၼႂ်းမိူင်းတႆးတင်းသဵင်ႈၼႆႉ ဢၼ်တင်ႈၸိုဝ်ႈမိူၼ်ပိူၼ်ႈၼႆႉ ၶႃႈဝႃႈမီးသိူဝ်ၸိုၼ်ႈလၢႆးၶႃႈၼေႃႈ။ ဢၼ်ႁတ်းလၢတ်ႈ ၵပျၵ်ႉၵၶျေႃႇ လၢတ်ႈဢဝ်တၢင်းၵျေႃႇၵေႃႈ မီးသိူဝ်ၸိုၼ်ႈလၢႆးၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်း သင်ဝႃႈၶႂ်ႈႁဵတ်းဝတ်းဝႆႉ တီႈဝႆႉဝၢင်းၸႂ်လႆႈၼႆ ၵပ်းသိုပ်ႇတွင်ႈထၢမ်မႃးလႆႈတီႈ မၢႆၾူၼ်း 0877325905 ဢမ်ႇၼၼ်ၵေႃႈ ၶူၼ်ႉသွၵ်ႈတဝ်ႁႃလႆႈ ၼႂ်းၾဵတ်ႉပုၵ်ႉၵေႃႈယဝ်ႉ ယူႇထုပ်ႉၵေႃႈယဝ်ႉ ၽဵတ်ႉၵေႃႈယဝ်ႉ တိၵ်ႉတွၵ်ႉၵေႃႈယဝ်ႉ ၶႃႈၶဵၼ်ဝႆႉဝႃႈ သိူဝ်ၸိုၼ်ႈလၢႆး ဢမ်ႇၼၼ်ၵေႃႈ 0877325905 ပေႃႇရိသတ်းဢၼ်ၼႆႉ တီႈၵုင်းထဵပ်ႈၼႆႉ ဝႆႉဝၢင်းၸႂ်လႆႈၶႃႈၼေႃႈ။ တေႃႇပီတေႃႇပီၼႆႉ မီးၵူၼ်းမႃးၸၢင်ႈႁူဝ်ပၢၵ်ႇမၼ်းၶႃႈၼေႃႈ။ မိူၼ်ၼင်ႇတူဝ်ၶႃႈၼႆလႄႈ ၶႃႈလၢတ်ႈၼႄလွင်ႈဢွင်ႇမၢၼ်ၶႃႈဢိတ်းၼိုင်ႈ။ ၶႃႈမီးတီႈယူႇတၼ်းသဝ်း တီႈလႃႈသဵဝ်ႈၵေႃႈမီး တီႈမိူင်းမိတ်ႈၵေႃႈမီး တီႈၵုင်းထဵပ်ႈၵေႃႈမီး တီႈမႄႈသၢႆၵေႃႈမီး။ ၵွပ်ႈၼၼ်လႄႈ ယွၼ်ႉပိူဝ်ႈဝႃႈ တူဝ်တႅၼ်းၶႃႈၼႆႉ မိူဝ်ႈပီ 2024 ၼႆႉ ၶႃႈမီး 40 ပၢႆ။ ၵူၺ်းၵႃႈ တူဝ်တႅၼ်းၶႃႈ ဢၼ်ပဵၼ်ၵူဝ်ႇၸလႄႇၶႃႈ ၼႂ်းပီၼႆႉၼႆႉ တိုၵ်ႉမီးဝႆႉမွၵ်ႈ 15 ၵေႃႉၼႆ။ ၵွပ်ႈၼၼ်လႄႈ ယွၼ်ႉႁၢင်ႈလႄႈ သမ်ႉဢေႇလူင်းလႃႇၼႃႇ။ ၵွပ်ႈပိူဝ်ႈၼႂ်း 15 ၵေႃႉၼႆႉ ၵမ်ႈၼမ် ပဵၼ်တူဝ်တႅၼ်း တေမီးလႆႈၼိုင်ႈၵူၼ်းမႃးၼႆ 100 ၵေႃႉ 100 ၵေႃႉ။ ၵမ်းၼႆႉ ၽၢႆႇၶႃႈသမ်ႉလႆႈၵႃႈႁိုဝ်လႃႇၼႃႇ၊ ၶႃႈလႆႈ 25 ၵေႃႉၵူၺ်း။ ယွၼ်ႉပိူဝ်ႈႁၢင်ႈလႄႈ ၶႃႈသမ်ႉလႆႈ 25 ၵေႃႉၵူၺ်းလႃႇၼႃႇ။ ၵွပ်ႈပိူဝ်ႈၶႃႈမုင်ႈမွင်း ဢၼ်ပဵၼ်မႃးတၢင်းသၢႆငၢၼ်းၶႃႈ တူဝ်တႅၼ်းၶႃႈၼႃႇ၊ ပေႃးပုင်ႇတႅၵ်ႈမႃးတၢင်းတူဝ်တႅၼ်းၶႃႈၼႆႉ 10 ၵေႃႉၼႆ ႁႂ်ႈၵွၼ်ႇလႄႈ ပုင်ႇတႅၵ်ႈ ၶႃႈဢမ်ႇပေႃးလႆႈလၢတ်ႈၼမ် ယဝ်ႉၵေႃႈ ဢမ်ႇပေႃးလႆႈႁိူဝ်ႉၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉသေလႄႈ ယွၼ်းပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉလႆႈငိၼ်းၼေႃႈ။ ပီႈၼွင်ႉႁဝ်းၶႃႈ ပေႃးမႃးပဵၼ်တူဝ်တႅၼ်းၶႃႈ ယုမ်ႇယမ်ဝႆႉဝၢင်းၸႂ်လႆႈ။ ၼႂ်းပီ 2026 ၼႆႉ သင်ဝႃႈၶႃႈမီးတိုဝ်ႉတၢင်းၼေႃႈ ၶႃႈတေႁဵတ်းသိုဝ်ႈဢွၵ်ႇ ၸႅၵ်ႇပၼ်ပီႈၼွင်ႉၶဝ်သႂ်ႇၼမ်ၼမ်ၶႃႈၼႃႇ။ မိူၼ်ၼင်ႇမိူဝ်ႈပီ 2019 ၵေႃႈ ၶႃႈယၢမ်ႈႁဵတ်းဢွၵ်ႇမႃးမွၵ်ႈ 2000 ၽိုၼ်ၶႃႈၼႃႇ။ ၶႃႈယုမ်ႇယမ်ဝႃႈ ၵူၼ်းမႃးႁဵတ်းဝတ်းဝႆႉတီႈၶႃႈၼႆႉ မွၵ်ႈၵမ်ႈၼမ် တေလႆႈသႂ်ႇသိူဝ်ႈၶႃႈၽွင်ႈယူႇ။ ၵူၺ်းၵႃႈ မိူဝ်ႈပီ 2024 ၼႆႉတႄႉ ယွၼ်ႉပိူဝ်ႈဝႃႈ ၵူၼ်းမၼ်းၼမ်လူၼ်ႉပူၼ်ႉႁႅင်းၼႃႇလႄႈ ဢၼ်လႆႈသႂ်ႇၵေႃႈမီးၽွင်ႈ ဢၼ်လႆႈသႂ်ႇၵေႃႈမီးၽွင်ႈၼႃႇ။ ပေႃးဝႃႈပီ 2026 မႃးၼႃႇ သင်ဝႃႈၶႃႈလႆႈပဵၼ်တူဝ်တႅၼ်း ႁုၼ်ႈသူၼ်ႇပေႃးရိသတ်းၼႆႉ ၶႃႈတေႁဵတ်းသိူဝ်ႈဢွၵ်ႇမႃး ဢၼ်တေမီးဝႃႈ သိူဝ်ၸိုၼ်ႈလၢႆးၼႆႉ ၵူၺ်းၵႃႈ ၶႃႈဢမ်ႇသႂ်ႇပႃးမၢႆၾူၼ်းၼေႃႈ။ ယွၼ်ႉသင်လႄႈ ၶႃႈဢမ်ႇသႂ်ႇမၢႆၾူၼ်းၼႆ ပေႃးဝႃႈပီႈၼွင်ႉၶဝ်သႂ်ႇသိူဝ်ႈၶႃႈ ႁႂ်ႈၵႂႃႇႁဵတ်း ၸုမ်းၵႅင်းၵဝ်ႈၵဝ်ႈၼႆ ၸုမ်းသင်သင်ၼႆ မၼ်းတေတိူဝ်းၶိူၵ်ႈၶႃႈၼေႃႈ။ ၵူၺ်းၵႃႈ ပေႃးတႅမ်ႈၸိုဝ်ႈဢဝ်ၼႆလႄႈ ၽႂ်ၵေႃႈတႅမ်ႈလႆႈ။ ၵွပ်ႈၼၼ်လႄႈ ၶႃႈဢမ်ႇသႂ်ႇမၢႆၾူၼ်း။ မၢင်ၸိူဝ်းၵေႃႈထၢမ်ဝႃႈ ပီႈဢမ်ႇသႂ်ႇမၢႆၾူၼ်း ပီႈပႃးႁႂ်ႈလႃႇၼႆ ပေႃးသႂ်ႇမၢႆၾူၼ်းၼႆ မၼ်းတေတိူဝ်းၶိူၵ်ႈမႃးပႃးတူဝ်ၶႃႈၼႆ။ ၵွပ်ႈၼၼ်လႄႈ ယွၼ်းဢဝ်ဝီႇတီႇဢူဝ်ႇဢၼ်ၼႆႉသေလႄႈ ၽၢၵ်ႇလၢတ်ႈထိုင်ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ် ဢၼ်မႃးမိူင်းထႆးမႂ်ႇမႂ်ႇ ႁႂ်ႈၶႂ်ႈႁဵတ်းဝတ်ႉႁဵတ်းဝႂ်လႄႈသင် ဢၼ်တေတေႃႇဝတ်ႉမႂ်ႇ ၼႂ်းပီ 2026 ၼႆႉလႄႈသင်ၼႆ ၶႃႈတေလူင်းပၼ်ၵူႈလၢႆးၵူႈပၢႆးၶႃႈၼေႃႈ။ ၵေႃႈယိၼ်းၸူမ်းၸွမ်းပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ တီႈဝႆႉဝၢင်းၸႂ် ပေႃးရိသတ်းႁဝ်းၶႃႈ ပေႃးရိသတ်း 55 ၽၢတ်ႉသပွတ်ႉ ဝီႇသႃႇ ဝိူၵ်ႉၽႃႇမိတ်ႉ ၸမ်ၵတ်းၼႆ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပၢႆႉပၢႆး။